မိူဝ်ႈယၢမ်းၼၼ်ႉၵေႃႈ ပဵၼ်လုၵ်ႈၸၢႆး ၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢတ်ႈၸွမ်း ၸႂ်ႈယဝ်ႉဝႃႈ သူဢမ်ႇမေႃမဵတ်ႉၵေႃႉလဵဝ်သူၵူၺ်း။ ပႃႇတူႇယႃႇ မိူဝ်ႈၵႆႈၼႆႉ ပေႃးၵႂႃႇသိုဝ်ႉမႃးတီႈၼႂ်းၵၢတ်ႇပိူၼ်ႈၵႂႃႇၼၼ်ႉၼႆႉ။ ၵေႃႈပဵၼ်လုၵ်ႈၸၢႆးၵေႃႈ လႆႈလၢတ်ႈဢွၵ်ႇသူပ်းၵႂႃႇၸိူင်ႉၼၼ်ႁေ ႁိုဝ် မိူဝ်ႈၵဝ်လၢတ်ႈဢီႈသင်ၵႂႃႇၼႆႉမႃး။ ဢေႃႈ တီႈတႄႉမၼ်းပဵၼ်သူၵူၺ်းလူင်ၼႆႉ ႁဵတ်းလွင်ႈဢမ်ႇသိုဝ်ႈယူဝ်းၼႆႉ။ ဢေႃႈ မူႇၸုမ်းသူၼႆႉ ႁဵတ်းလွင်ႈၸိူင်ႉၼႆၵူၺ်းလူင်။ ၸၢႆးၵေႃႈ ဢမ်ႇၸၢင်ႈဝႃႈႁိုဝ်ၼႃႇ ၵမ်းၼၼ်ႉတႄႉ။ ဢေႃႈ ၸိူင်ႉၼႆၵေႃႈ ၸင်ႇလႆႈဢွၼ်ၵၼ်လၢတ်ႈဝႃႈ ၵႆႉသူလၢတ်ႈဝႃႈ ပေႃးသူသုမ်းယဝ်ႉ သူတေႁဵတ်းဢီႈသင်ၵေႃႈ သူလၢတ်ႈဝႃႈ သူတေၵိၼ်ၶဝ်ႈမုၼ်းပႃၼႆႉ တင်းသဵင်ႈတင်းမူတ်းၼႆ ဢမ်ႇၸႂ်ႈႁိုဝ်။ ၵမ်းၼႆႉၵေႃႈ ၼႅတ်ႈၵိၼ်လႄႈ တေပႂ်ႉထိူင်းဢီႈသင်ယူႇလႃႇ။ သူလၢတ်ႈပူၼ်ႉလိူဝ်ၼႃႇယဝ်ႉဝႃႈ။ ၸွင်ႇမႂ်းႁူႉၼႆဢၢႆႈ ၵဝ်ပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈ တီႈၼႂ်းဝဵင်းၼႆႉဢေႃႈၼႃႇ။ မႂ်းဢမ်ႇၵူဝ်ႁဵတ်းႁႂ်ႈၵဝ်လႆႈၸႂ်လမ်ႁႃႉ။ ပေႃးၵဝ်ၸႂ်လမ်မႃးၼၼ်ႉတႄႉ ၼႂ်းဝၼ်းတၢင်းၼႃႈၼၼ်ႉ မႂ်းတေဢမ်ႇလႆႈၶိုၼ်ႈႁဵၼ်းတီႈၼႆႈၵေႃႈ ပဵၼ်လႆႈဢေႃႈၼႃႇ။ လုၵ်ႈၸၢႆးမၼ်းၵေႃႈ ၸင်ႇလၢတ်ႈၸွမ်းပေႃႈၶဝ် သူလႆႈမႃးမဵတ်ႉပႃၸွမ်းၵၼ်တင်းပေႃႈႁဝ်းၼႆႉလႄႈဝႃႈ သူၵၢမ်ႇလီၼႃႇယဝ်ႉၼႆ။ ယဝ်ႉတိုၵ်ႉမႃးႁႃၶႂ်ႈတႃႉၵၼ်တင်းပေႃႈႁဝ်းယူႇ ဢမ်ႇႁူႉတီႈတႅမ်ႇတီႈသုင်တႄႉ မူႇၸုမ်းသူၼႆႉ။ သူတေၵိၼ်ၼႆႉ ဢမ်ႇၵိၼ်၊ ပေႃးသူဢမ်ႇၵိၼ်ၵေႃႈ ၵဝ်တေပွၼ်ႈသူၵူၺ်း။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈၸႂ်ႉၼႆႉသေ ႁႂ်ႈၶဝ်တင်းသွင်ၵေႃႉ ပလူးၼႆႉ တႃႇပၼ်ၵမ်းလဵဝ်ၼႃႇ။ ဢႃးလူဝ်း ႁိုဝ်ၼႆႉ ႁိုဝ်ၼႆႉ ပေႃႈႁဵတ်းသင်ၶႃႈလႃႇၼႆႉ။ မၼ်းၵေႃႈ ၶဝ်သွင်ၵေႃႉပလူးၵေႃႈ ၵျွၵ်ႉၵွပ်ႈၵၼ်ႁဵတ်းၼႆ။ ပဵၼ်သင်ၵႂႃႇၶႃႈလႃႇၼႆႉ၊ ၶႃႈတမ်းတူင်ႉလႆႈၶႃႈလႃႇဢေႈ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ ၸင်ႇလႆႈၵူမ်ႈလူင်းမႃးသေ ယိပ်းၶဝ်ႈမုၼ်းပႃၼၼ်ႉၶိုၼ်ႈမႃး။ ႁိူၺ်း မႂ်းတေႁဵတ်းဢီႈသင်လႃႇၼႆႉ ဢၢႆႈၼႆႉ။ ၸၢင်ႈတေႁဵတ်းဢီႈသင် ႁဵတ်းၸိူင်ႉၼၼ် သူလၢတ်ႈမိူဝ်ႈၵႆႈၼၼ်ႉၵူၺ်းဢေႃႈ။ သူဝႃႈတေၵိၼ်ၶဝ်ႈမုၼ်းပႃၼႆႉ တင်းသဵင်ႈတင်းမူတ်း ဢမ်ႇၸႂ်ႈႁိုဝ်။ ၶႃတင်းသွင်ၵေႃႉပေႃႈလုၵ်ႈၼႆႉၵေႃႈ ၵိၼ်ၶဝ်ႈမုၼ်းပႃၼႆႉဢေႃႈ။ ဢူဝ်း ၶဝ်ႁၢၵ်ႈဢဝ်ၼႃႇ မိူဝ်ႈယၢမ်းၼၼ်ႉတႄႉ ဢၢႆႈၼႆႉ မႂ်းႁဵတ်းတႄႉၼႆမႃး။ ဢၢႆႈလွတ်ႈမိူဝ်ႈဝၼ်းသိုၼ်း ဝၼ်းမိူဝ်ႈၼႆႉတႄႉ ၵဝ်တေဢမ်ႇပွႆႇမႂ်းလွတ်ႈၵႂႃႇၼၼ်ႉလႄႈၼႃႇ။ ၵေႃႈလႆႈဢေႃႈ ႁဝ်းပႂ်ႉသူယဝ်ႉၼႃႇ ဢိူဝ်ႈၼႆႉ တွပ်ႇတႅၼ်းႁဝ်းၸိူင်ႉႁိုဝ်လႃႇဢေႈ။ ၸၢႆးၵေႃႈ ၸင်ႇလၢတ်ႈတီႈမူႇၸုမ်းၶဝ်ၸိူင်ႉၼႆဝႃႈ ႁဝ်းၵႂႃႇၵိၼ်ၶဝ်ႈၵၼ်လႃႈ ႁဝ်းတေႁဵတ်းၽၵ်းႁဵတ်းၽၵ်းပႂ်ႉပၼ်သူ ၶႅမ်ႉလၢႆလၢႆဢေႃႈၼႆႉ။ သေ မူႇၸုမ်းၶဝ်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇၵိၼ်ၶဝ်ႈၵိၼ်ၵျေႃႇၵၼ်ယူႇယဝ်ႉ။ မႃးၶႃႈလႄႈ မႄႈသွင်ႇႁဝ်း ပေႃႈလုင်းၶဝ်သွင်တူဝ် ပေႃႈလုင်းၼၼ်ႉတႄႉ ပဵၼ်ဢၼ်ၸႂ်လမ်ယူႇ ႁင်းၵူၺ်းၶဝ်ႁဵတ်းၼႆဢေႃႈ။ ၵဝ်တေၵႂႃႇႁႃၵူၼ်းဢၼ်မီးလွင်ႈတၢင်းၵတ်ႉၶႅၼ်ႇၼၼ်ႉ မႃးၶပ်းၶိုင်ပႅတ်ႈၶဝ်ၵမ်းလဵဝ်လူးဢႃႈ။ ႁဵတ်းၼၼ်သေ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၵႃးမႄႈၽူႈယိင်းၵေႃႉဢၼ်ႁၢင်ႈလီသေပိူၼ်ႈ တီႈၼႂ်းႁူင်းႁဵၼ်းၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ မႄႈပႃႈၼႆႉၵေႃႈ ၸင်ႇလႆႈလူင်းၵႃးမႃးသေ ဢႃးလူဝ်း လုၵ်ႈၼွင်ႉၵေႃႈ တင်းၼမ်တင်းလၢႆတႄႉၼင်ႇၵဝ်ႇ မိူဝ်ႈယၢမ်းၼင်ႇၼၼ်တႄႉၵေႃႈ မႄႈႁဝ်းမႃးသင်တီႈၼႆႈၶႃႈလႃႇၼႄႇ။ လုၵ်ႈယိင်းပၢႆႈဢွၵ်ႇမႃးလႄႇၸိူင်ႉၼႆ မႄႈတေဢမ်ႇၸွမ်းမႃးႁႃၵေႃႈဢမ်ႇၸႂ်ႈ။ မႄႈၵေႃႈ ယၢမ်ႈပဵၼ်လုၵ်ႈဢွၼ်ႇမႃးမိူဝ်ႈဢွၼ်တၢင်း မႄႈၵေႃႈႁူႉယူႇဝႃႈ လုၵ်ႈတေပႆလႄႇၸိူင်ႉၼႆ ႁဝ်းၵႂႃႇႁႃၽူႈၸၢႆးၵေႃႉၼၼ်ႉၼႃႇ ပဵၼ်ႁိုဝ်တႄႉတႄႉၼၼ်ႉသေ ၶဝ်သွင်ၵေႃႉမႄႈလုၵ်ႈၵေႃႈ ၸင်ႇလႆႈပႆမႃးတၢင်းသဵၼ်ႈၼႆႉ မႃးထူပ်းႁၼ်သႂ်ႇဢၢႆႈႁူဝ်ၶဵဝ်ၼႆႉသေ မႄႈပႃႈမႃးႁႃၶႃႈၶႃႈၼႄႇ။ ၵေႃႈတူၺ်းၼႃႈမႂ်းဢိတ်းၼႃႇ မၼ်းတူၺ်းၼႃႈၶဝ်ထၢင်ႇၵေႃႈ တူၺ်းၼႃႈၶဝ်ၼၼ်ႉလႄႈယဝ်ႉ။ တွၼ်ႈတႃႇပေႃႈလုင်းၵေႃႉပဵၼ်ပေႃႈဢၢႆႈႁူဝ်ၶဵဝ်ၶဝ်ၼၼ်ႉၵေႃႈ ၸင်ႇလႆႈမႃးၸွမ်းႁႃၵူၼ်းၵတ်ႉၶႅၼ်ႇ တွၼ်ႈတႃႇတေၵႂႃႇၶပ်းၶိုင်ၸၢႆးသိူဝ်းမၼ်းၼၼ်ႉ။ ႁႃး ဢၢႆႈၼႆႉၼႆႉ တေႁိုဝ်ၼႆမႃး ႁႃမႃးၵူၼ်းဢၼ်မီးလွင်ႈတၢင်းၵတ်ႉၶႅၼ်ႇလူး ၶပ်းၶိုင်ပႅတ်ႈၶဝ်ၵမ်းလဵဝ် ဢၢႆႈၼႆႉ ဢမ်ႇလႆႈ ၼႆႉ ဢဝ်ၶဝ်ႈမုၼ်းပႃယဵတ်ႇသပၼ်ႇသူပ်းၵႂႃႇၼႆ မၼ်းၵေႃႈၵိၼ်ၼမ်ႉႁၢၼ်ႉၸႂ်ဢိတ်းၵေႃႈ ပိူၼ်ႈလႆႈမႃးၵူၼ်းၵတ်ႉၶႅၼ်ႇၵေႃႈ ၵႂႃႇၵမ်းလဵဝ်ႁဝ်း။ ၼၼ်ႉသေ ၸင်ႇလႆႈတတ်းမႃးတီႈဢၼ်ၶဝ်ၵိၼ်ၵျေႃႇၵၼ်ယူႇၼၼ်ႉ။ မိူဝ်ႈၽွင်းယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈယၢင်ႈၼိူဝ်ႉယၢင်ႈပႃယူႇ။ ၸၢႆးသိူဝ်းမၼ်းၸင်ႇဝႃႈ ႁၵ်ႉဢိူၺ်း ႁဵတ်းသင်သူႁဵတ်းၸိူင်ႉၼႆလႃႇၼႆႉ ႁဝ်းပေႃးယႃႉသူယူႇတႃႇသေႇ ဢမ်ႇၸႂ်ႈႁႃႉ။ ပိူၼ်ႈတေသမ်ႉမၢၵ်ႇၽိတ်ႉမၼ်းဢွၼ်တၢင်းၸိူင်ႉၼႆဢေႃႈ။ ယဝ်ႉၸင်ႇၵွႆႈမႃးတႃးယႃႈယႃတႃးၵိူဝ်မၼ်းၸိူင်ႉၼႆ ၵမ်းလိုၼ်းဢေႃႈၼႃႇ။ တွင်းလႆႈယဝ်ႉၼႄ ၵမ်းၼႆႉ လၢတ်ႈမိူဝ်ႈလႂ်ၵေႃႈ ပေႃးဢမ်ႇမေႃတွင်းႁေပွၵ်ႈ။ မိူဝ်ႈယၢမ်းၼၼ်ႉ ၸင်ႇမီးၽူႈယိင်းၵေႃႉၼိုင်ႈ လႅၼ်ႈဢွၵ်ႇၶဝ်ႈမႃးသေဝႃႈ သူၵေႃႈသွၼ်ႁဝ်းယၢင်ႈပႃယၢင်ႈပူဢိတ်းၼိုင်ႈလူး ႁဝ်းၵေႃႈၶႂ်ႈမေႃဢေႃႈ။ သွၼ်ၵေႃႉၼႆႉၵေႃႈ ၸင်ႇလၢတ်ႈၸွမ်းထႅင်ႈဝႃႈ ၸႂ်ႈယဝ်ႉဝႃႈ ႁဵတ်းသင်သူၵႂႃႇသွၼ်ၶဝ်ၵေႃႉလဵဝ်ၵူၺ်းလႃႇ ဢမ်ႇသွၼ်ပႃးႁဝ်းလႃႇဢေႈ။ ဢူႈ ၸုမ်းသူၸိူဝ်းၼႆႉၵေႃႈ သုၵ်ႉသၵ်ႉၼႆၵေႃႈ ယူႇတၢင်ႇတီႈလႃႈ ၶၼ်ႁၼ်ၼႃႈသူၼႃႇ။ မိူဝ်ႈယၢမ်းၼၼ်ႉၵူၺ်းၼင်ႇၵဝ်ႇ ၶႃသွင်တူဝ်မႄႈလုၵ်ႈၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ႁေး မႂ်ႇသုင်ၶႃႈ။ ၼၢင်းၵေႃႈ ၸင်ႇလႆႈလၢတ်ႈတီႈမႄႈပႃႈၼၼ်ႉဝႃႈ မိူဝ်ႈဢွၼ်တၢင်းၼၼ်ႉ ပဵၼ်လုၵ်ႈဢွၼ်ႇယဝ်ႉယွၵ်ႇၵၼ်လဵၼ်ႈၵူၺ်းၼၼ်ႉ ယႃႇပေသႂ်ႇၸႂ်ၶႃႈၼႃႈ။ ယႃႇပေဝႃႈၸိူင်ႉၼၼ်လႄႈ မေႃသွၼ် ႁဝ်းလႆႈၸႂ်ၸၢႆးၼုမ်ႇဢွၼ်ႇၵေႃႉၼႆႉတႄႉဢေႃႈၼႃႈ။ မိူဝ်ႈယၢမ်းၼၼ်ႉ ၶဝ်သွင်ၵေႃႉၽူဝ်မေးၵေႃႈ ပဵၼ်ဢွၼ်တူၵ်းၸႂ်လူင်ၵႂႃႇ ဢီႈသင်ၼၼ်ႉၼႆ ဢမ်ႇၸႂ်ႈလႆႈယဝ်ႉ မႄႈပႃႈ။ မႄႈပႃႈၼႆႉၵေႃႈ ၸင်ႇဝႃႈ ဢၼ်ႁဝ်းမႃးတီႈၼႆႈၼၼ်ႉ ႁဝ်းတေလႆႈမႃးဢုပ်ႇဢူဝ်းလွင်ႈတႄႇၼႃႈႁိူၼ်းလုၵ်ႈယိင်းႁဝ်းလႆႈတင်း လုၵ်ႈႁဵၼ်းသူၵေႃႉၼႆႉဢေႃႈၼႃႈ။ မႄႈပႃႈဝႃႈႁိုဝ်ၵေႃႈ ၼၢင်းသိူဝ်းမၼ်းၸင်ႇဝႃႈ မီးလွင်ႈထၢင်ႇၽိတ်းၵၼ်ယဝ်ႉၶႃႈယဝ်ႉ။ ယွၼ်ႉဝႃႈ မႄႈပႃႈၼႆႉသမ်ႉ လႆႈၸႂ်ပႅတ်ႈၸၢႆးသိူဝ်းမၼ်း၊ ၸၢႆးသိူဝ်းမၼ်းသမ်ႉ ၶႂ်ႈလုၵ်ႈၸၢႆးမၼ်း တႄႇၼႃႈႁိူၼ်းၸွမ်းၵၼ်တင်းလုၵ်ႈယိင်းမႄႈပႃႈၼၼ်ႉ။ ႁဝ်းလႆႈၸႂ်ၶဝ်လႄႈ ႁဝ်းတေႁႂ်ႈၶဝ်မႃးပဵၼ်လုၵ်ႈၶူၺ်ႁဝ်းဢေႃႈၼႃႈ။ ႁဝ်းဢမ်ႇၽွမ်ႉၸႂ်ၸွမ်းၵူၺ်း။